ႁဵတ်ႇၵႂၢႆႇပၢႆႈဢႅၵ်ႇ ယႃႇတႅၵ်ႇဢွၵ်ႇၼွၵ်ႈၽုင် ယႃႇဢွၼ်မႃႉတႆႈၶူဝ် ယႃႇဢွၼ်ဝူဝ်းတဝ်ႇႁႆႈ ယႃႇမႆႈပဵၼ်ၽၵ်းၼွၵ်ႈ ယႃႇတွင်ႉထွၵ်ႇၸႅင်ႇထုၼ်ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶႃႇ သင်ႇၶရႁၢၼ်း ၸဝ်ႈသင်ႇၶသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃႇ ၵဵဝ်ႇၸႃႉ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ၶႃႈ ႁူမ်ၸူမ်းႁပ်ႉတွၼ်ႈၶႃႈ တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈဢေႃႈ။ PANKAO ၶႃႈ။ ၼဵၵ်းတိတ်းတၢမ်း ၸႃႇၵႃႇ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉ တႆးသေလီယဝ်ႉၼႆၵေႃႈ ၶႅၼ်းတေႃႈ ႁႂ်ႈၵုသူဝ်ႇ ဢၵျူဝ်းၼမ်တွၼ်းၽွၼ်းလီ ပႃႇရမီႇသႅင်ၽႆး တႄႇၼင်ႇၽိူၵ်ႇဢၢင်ႇၶၢဝ် မျႃးထွၵ်ႈမျွၵ်ႈပၼ်ၵူႈပွၵ်ႈ ပွၵ်ႈမျွၵ်ႈပၼ်ၵူႈပၢၼ် ပၢၼ်လုၵ်ႈလၢၼ်ပီႈၼွင်ႉတႆး ႁႂ်ႈယူႇလီမၢၵ်ႈမီး ႁဵတ်းတေႃႇၵေႃႇမႃႇၼ ၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်းတၢင်းၵျၢင်ႉလီၵမ်လီ လႆႈႁဵတ်းဢၢင်ႈသၢင်ႈပွင်ဝႆႉထႃႈ ဢမ်ႇဝႃႈမိူဝ်ႈၼႆႉမိူဝ်းၼႃႈ ပီၼႆႉပီၼႃႈ ၸၢတ်ႈၼႆႉၸၢတ်ႈၼႃႈ ႁႂ်ႈလုၵ်ႈလၢၼ်ပီႈၼွင်ႉတႆးႁဝ်းၶႃႈ ယူႇလီမၢၵ်ႈမီး ႁဵတ်းတေႃႇၵေႃႇမႃႇၼ ၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်းၵၢမ်ႇၸတႃႇဝႃႇသၼႃႇ ၶႅၼ်းတေႃႈလႆႈပိုတ်ႇၽုၺ်ႇႁပ်ႉဢဝ် သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး လႆႈၸႂ်ႉၸၢမ်းႁပ်ႉၶၢမ်ႇဢဝ် ငိုၼ်းႁဵင် ငိုၼ်းသွင် ငိုၼ်းသႅၼ် ငိုၼ်းလၢၼ်ႉ ၵႂႃႇၵၼ်ဝၼ်းတႃႇမိူဝ်းၼႃႈ ႁႂ်ႈလႆႈပႂ်ႉထႃႈ ႁူပ်ႉထူပ်းထိုင်ၺႃး သၼ်တြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ လၢဝ်လႅင်လိူၼ်ဢေႃႈ ပိူင်မႂ်းမိူဝ်းမွၵ်ႇၼႄပၼ် မေးဢွၼ်ႇၵဝ်ႁဝ်း ႁႂ်ႈမၼ်းယိၼ်းႁူႉထိုင်လူၼႃႈ ၽၢတ်ႇယၢၼ်ၵၼ်မႃး မိူဝ်ႈၽွင်းၶၢႆမီးယူႇတီႈၵႆ ႁႃငိုၼ်းၼႂ်းပေႉမႃးယၢပ်ႇ ႁဵတ်းလႆႈတႃႇတွင်ႉဢွၼ်ႁၢဝ် ၸႂ်ၸပ်းတိတ်းယူႇ ပီႈၼွင်ႉဝၼ်းလႆႈထူပ်းၵၼ် မေးဢွၼ်ႁၢဝ် ၽၢၵ်ႇၽူႈၸၢႆးဢွၼ်ပၼ် တီႈတၢင်းႁိူၼ်းလုၵ်ႈမေးဢွၼ်ႇၵဝ်ႇ ၸူဝ်ႈၶၢဝ်းၸၢႆးမီးမိူင်းၵႆ ၶႆႈၸႂ်ထိုင်ၼမ်ႉတႃလႆ။ လၢဝ်လႅင်လိူၼ်ဢွၵ်ႇ ပိူင်မႂ်းမိူဝ်းမွၵ်ႇၼႄပၼ် မေးဢွၼ်ႇၵဝ်ႁႃ ႁႂ်ႈမၼ်းငိၼ်းႁူႉထိုင်လူၼႃႇ။ ၽၢတ်ႇယၢၼ်ၵၼ်မႃး မိူဝ်ႈၽွင်းၸၢႆးမီးယူႇတီႈၵႆ ႁႃငိုၼ်းၼႆႉပေႉမႃးယၢပ်ႇ ႁဵတ်းလႆႈတႃႇတွင်ႉဢွၼ်ႁဝ်း။ ၸႂ်ၸပ်းတိတ်းယူႇ ပီမွင်းဝၼ်းလႆႈထူပ်းၵၼ် မေးဢွၼ်ႇႁၢင်ႈလီ တၢင်းႁၵ်ႉပီႈယႂ်ႇ ၽၢၵ်ႇၽူႈၸၢႆးဢွၼ်ပၼ် တီႈတၢင်းႁိူၼ်းလုၵ်ႈမေးဢွၼ်ႇၵဝ်ႇ ၸူဝ်ႈၶၢဝ်းၸၢႆးမီးမိူင်းၵႆ ၶႆႈၸႂ်ထိုင်ၼမ်ႉတႃလႆ ၶႆႈၸႂ်ထိုင်ၼမ်ႉတႃလႆ ၶႆႈၸႂ်ထိုင်ၼမ်ႉတႃလႆ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ ဢုပ်ႇဢူဝ်းတွင်ႈထၢမ် တိုင်ပၢင်လႅၵ်ႈလၢႆႈ ပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ်လႆႈ ပွင်ၸႅင်ႈလႅင်းပၼ်လႆႈၶႃႈ။ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပီႈၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ်လႆႈၶႃႈ ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈၼေႃႈ။ ၶိင်းထိုင်ၼႃႈ ထိုင်ၶိင်ႇၼႃႇလီႇၵွင်း မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝႃႉ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈၶႃႈဢေႃႈ။ မႂ်ႇသုင်ၶႃႈ တေႃႇၵူႈၸဝ်ႈၵူႈပႃးဢေႃႈ တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 10 သျႄး 10 ထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈ။ ၸႃႇၵႃႇ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၸိူဝ်းၸႃႉပီႈၼွင်ႉႁဝ်းၶႃႈ လႆႈပွင်ႇၸႅင်ႈလႅင်းပၼ်ပႃး ဢူဝ်ႈ ပီႈၼွင်ႉဢမျႃး ၵႂႃႇပုၵ်ႈၸေႃႇတီႈၼၼ်ႈ တၼ်းၶိုတ်းပိူၼ်ႈ ပေႃႈၸေးလေး ၶၢႆႉၼႃႈၵၢၼ်မႂ်ႇၶႃႈ ၶၢႆႉႁိူၼ်းၶၢႆႉယေး ၵႂႃႇၸွမ်းၼႃႈၵၢၼ် ပေႃႈၸေးလေး တေၵႂႃႇပုၵ်ႈၸေႃႇၶွင်တႄႉတႄႉ လႆႈတီႈလႂ်ဢေႃႈ။ ပွင်ႇၸႅင်ႈလႅင်းပၼ်လႆႈ ဢုပ်ႇဢူဝ်းတိုင်ပၢင်လႆႈ တီႈမၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇ။ တေၶၢႆႉမိူဝ်ႈလႂ်လီၶႃႈ တေသိုဝ်ႉၵႃးမႂ်ႇထႅင်ႈလမ်း ပေႃႈၸေးလေး တေၶိုဝ်းသိုဝ်ႉၶမ်းထႅင်ႈၼိုင်ႈၵျၢပ်ႈဢေႃႈ။ မိူၼ်ၼင်ႇမိူဝ်ႈၼႆႉၶႃႈ တေႃႉၶဝ်ဝႆႉၼႂ်းတိုၵ်းၵၼ် တေႃႉၶဝ်ဝႆႉၼႂ်းပၢၼ်ငိုၼ်းၵၼ် လႆႈၶီႇလူတ်ႉလႃးၵႃးၶီႇမႂ်ႇ လႆႈငိုၼ်းလႆႈၶမ်းၵၼ် ပဵၼ်ဢၼ်ၸူမ်းၸွမ်းၶႃႈ။ မီးယဝ်ႉမီးထႅင်ႈ လီယဝ်ႉလီထႅင်ႈ ထုၵ်ႇယဝ်ႉၵေႃႈ ႁႂ်ႈထုၵ်ႇထႅင်ႈ။ ႁူဝ်ယႃႇပေလႆႈႁိူတ်ႇ ႁၢင်ယႃႇပေလႆႈႁႅင်ႈ တၢင်းဝူၼ်ႉလီႁဵတ်းလီလၢတ်ႈလီၵေႃႈယဝ်ႉ တႃႇဝုၼ်ႇၶုၵ်းၶူၼ်ႉ ပႆယူႇၼႂ်းသဵၼ်ႈတၢင်း မႁႃႇမဵတ်ႉတႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ တင်းၽူဝ်တင်းမေး ဢုၵ်ႉၸႃႇပိၵ်ႉၸေး တင်းယူႇလီမၢၵ်ႈမီး ၸႂ်ႉဢမ်ႇသဵင်ႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈသေလႄႈ လႆႈႁဵတ်းဢၢင်ႈသၢင်ႈပွင် တႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ တႃႇယူႇၵႂႃႇၵိၼ်ၼႂ်းၵမ်ႇၽႃႇ ဢဝ်သိၼ် သမႃႇထိ ပိၺ်ႇၺႃႇ မႃးၵိုၵ်းဝႆႉ တၢင်းဝူၼ်ႉ တၢင်းႁဵတ်း တၢင်းႁၢင်ႈ တၢင်းယၢင်ႈ တၢင်းပႆ ႁႂ်ႈပဵၼ်ၶူဝ်းလႆၵၢႆႇ ပၼ်ႁႂ်ႈပီႈၼွင်ႉတႆး လႆႈယုၵ်ႉယွင်ႈလႅၵ်ႈလၢႆႈ သၽႃႇဝပၢၼ်ၵူၼ်း လီသေဢွၼ်တွၼ်ႈသေၵဝ်ႇ။ ၸိူဝ်ႉၸၢတ်ႈတႆး တဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း၊ ၵူဝ်းၵႂၢႆးၽႆးၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၼႃႇၶႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းၽိတ်ႈပႃး ႁူပ်ႉထူပ်းၺႃး ဝၼ်းႁူဝ်ၶဝ်ႈ ဝၼ်းၵုင်ႇမုၼ် သြႃႇသမႃးပႃးထႅင်ႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ လိူၼ် 6 မူၼ်း 1 ပီမီး 1 ပွၵ်ႈ 6 ပၼ်ႇၶိုၼ်ႈ ၶိူဝ်းတႆးႁဝ်း ပိူၼ်ႈမီးပွႆးလၢင်ႉၵျွင်း လၢင်ႉၵၼ်ၼေႃႈၶႃႈ မွင်တီႈမွင်တၢင်း လၢင်ႉၵၼ်ယဝ်ႉ မိူဝ်ႈၽုၵ်ႈၵေႃႈ တေၶိုၼ်ႈၵျွင်း ပွႆးၼူၽႆး ပီၼႆႉ တမ်ႇပႆႇလႆႈၸုတ်ႇၼူၽႆး ၽူၼ်ပေႃးမႃး ပဵၼ်ၼင်ႇၼႆၶႃႈ။ ၵူၺ်းၼႃႇ ပိူၼ်ႈၵေႃႈ တေႁဵတ်းၵၼ်ယူႇၶႃႈ ၵွပ်ႈပိူဝ်ႈဝႃႈ ဝၢႆးသေလိူၼ်ၼႆႉၵႂႃႇ ပေႃးလိူၼ် 7 လိူၼ် 8 ၶဝ်ႈမႃး ပိူၼ်ႈဝႃႈ ပီၼႆႉ မၼ်းတေႁႅင်ႈၼမ်တၢၼ်ႇ ယႃႇပေလိုမ်း ယႃႇပေၽႃႇ ယႃႇပေဝၢင်းၶႃႈ။ ပွႆးၼူၽႆး ပီႈၼွင်ႉႁဝ်းၶႃႈ မိူင်းတႆးပွတ်းၸၢၼ်း ပိူၼ်ႈလႄႇၵၼ်ၼႃႇၼေႃႈ။ ပိူၼ်ႈတေႁဵတ်းပွႆးၼူၽႆးၵၼ်ၵေႃႈ လိူၼ် 6 ၼႃႇ ပီႈၼွင်ႉႁဝ်းၶႃႈ ၶုတ်းၼမ်ႉမေႃႇၼႆႉ ၸႃႉၸိူဝ်းၼႆႉ တွၵ်ႇၼမ်ႉဢဝေႇၸီႇၼႆႉ ၸႃႉၸိူဝ်းၼႆႉ လိူၼ် 6 လိူၼ် 7 ၼႆႉ ပိူၼ်ႈတေလႄႇၵၼ်ၼႃႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၵူႈပီပီၶႃႈ မွင်ပီၸိူဝ်းၸႃႉ ဢမ်ႇၸႂ်ႈပဵၼ်ပီဝႃႇထၢပ်ႈ ဢမ်ႇၸႂ်ႈတုတိယဝႃႇ ဢမ်ႇလႆႈၶဝ်ႈဝႃႇ လိူၼ် 8 ႁူၺ်ႇတီႈ 2 ၼႆၵေႃႈ ဝၼ်းၶုၵ်းၶူၼ်ႉဝူၼ်ႉထိုင် ၵုင်ႇၵုၼ်းမုၼ်ငဝ်း ပုတ်ႉထၵေႃးတမ ၽြႃးပဵၼ်ၸဝ်ႈႁဝ်းၶႃႈ ပိူၼ်ႈႁွင်ႉဝႃႈ ပဵၼ်ဝၼ်းဝိသႃႇၶပုၵ်ႉၸေႃႇ ၶုၵ်းၶူၼ်ႉဝူၼ်ႉထိုင် ၵုင်ႇၵုၼ်းမုၼ်ငဝ်း ပုတ်ႉထၵေႃးတမ ၽြႃးပဵၼ်ၸဝ်ႈ ၽူႈၶုၵ်းၶူၼ်ႉဝူၼ်ႉ ၵေႃႇတင်ႈပုတ်ႉထသႃႇသၼႃႇဝႆႉပၼ်ႁဝ်းၶႃႈ ဢၼ်မီးရတၼႃႇၵႅဝ်ႈၸဝ်ႈတင်းသၢမ်ပႃး ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၽြႃး မီးတြႃး မီးသင်ႇၶႃႇ ၶႅမ်ႉလီၼႃႇ ၼႂ်းပၢၼ်ၵူၼ်း တီႈႁဝ်းလႆႈၵိူတ်ႇမႃး ႁူပ်ႉထူပ်းထိုၵ်ႇၺႃး ၵဵဝ်ႇၸႃးပႆၼႂ်းသဵၼ်ႈတၢင်း တႃႇဝုၼ်ႇပုၼ်ႈၽွၼ်း ႁဝ်းၶႃႈတေလႆႈၵူဝ်ယမ်ၼပ်ႉယမ်တေႃႇ ပုတ်ႉထသႃႇသၼႃႇ ၵူႈပီၶႃႈဢေႃႈ။ ပေႃးပဵၼ်ပထမဝႃႇ ပေႃးလိူၼ် 8 ႁူၺ်ႇလဵဝ်ၼႆၵေႃႈ ဝၼ်းဝိသႃႇၶပုၵ်ႉၸေႃႇ တေလႆႈၺႃးတင်းလိူၼ် 6 မူၼ်း တီႈၶုၵ်းၶူၼ်ႉဝူၼ်ႉထိုင် ဝၼ်းတီႈပုတ်ႉထၵေႃးတမ ၽြႃးပဵၼ်ၸဝ်ႈ လႆႈၵိူတ်ႇဢွၵ်ႇတွင်ႉမႄႈ ပုတ်ႉထၵေႃးတမ ၽြႃးပဵၼ်ၸဝ်ႈ လႆႈဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈ ဝၼ်းတီႈပုတ်ႉထၵေႃးတမ ၽြႃးပဵၼ်ၸဝ်ႈ လႆႈလွၼ်ႇၵျႂႃႇၶိုၼ်ႈမိူင်းၶမ်း မႁႃႇၼိပ်ႉပၢၼ်ႇၵႂႃႇ တေၺႃးလိူၼ် 6 မူၼ်း။ ၵူၺ်းၼႃႇဝႃႈ ပေႃးပီလႂ်ပဵၼ်တုတိယဝႃႇ လိူၼ် 8 2 ႁူၺ်ႇ မိူၼ်ၼင်ႇပီသႃႇသၼႃႇ 2569 ဝႃႇၼႆႉ တေပဵၼ်တုတိယဝႃႇ တေၶဝ်ႈဝႃႇ လိူၼ် 8 မူၼ်း ႁူၺ်ႇတီႈ 2 ပီႈၼွင်ႉႁဝ်းၶႃႈ။ ႁဵတ်းႁႂ်ႈဝၼ်းဝိသႃႇၶပုၵ်ႉၸေႃႇ ၶုၵ်းၶူၼ်ႉဝူၼ်ႉထိုင် ဝၼ်းၵိူတ်ႇ ဝၼ်းတေသၼ်ထေး ယဝ်ႉၵေႃႈ ဝၼ်းဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈ ဝၼ်းလွၼ်ႇၵျႂႃႇၶိုၼ်ႈမိူင်းၶမ်း မႁႃႇၼိပ်ႉပၢၼ်ႇၵႂႃႇ ၼႂ်းပႃႇလိ ပိူၼ်ႈႁွင်ႉဝႃႈ ဝိသႃႇၶပုၵ်ႉၸေႃႇၼၼ်ႉ တေလႆႈၵႂႃႇပဵၼ်လိူၼ် 7 မူၼ်း။ ပေႃးပဵၼ်ဝၼ်းဝိသႃႇၶပုၵ်ႉၸေႃႇ လိူၼ် 7 မူၼ်းၵေႃႈ တေပဵၼ်လိူၼ် 9 မူၼ်း ၶွင်ပီႈၼွင်ႉၵူၼ်းယူၼ်းလႄႈၵူၼ်းမိူင်း။ ဢၼ်ၼၼ်ႉၵေႃႈ ပိူၼ်ႈတေမီးၽိင်ႈထုင်းတၢင်းႁၢင်ႈလီ ဢယေးယႂ်ႇၼႃႇ ၵူၼ်းသိုပ်ႇၵူၼ်းပၢၼ် သိုပ်ႇပၢၼ်လုၵ်ႈလၢၼ် ပီႈၼွင်ႉတႆး ပီႈၼွင်ႉထႆး ပီႈၼွင်ႉယူၼ်း ပီႈၼွင်ႉၵူၼ်းမိူင်း ပိူၼ်ႈလႄႇၵၼ်ၼႃႇ တႃႇဝုၼ်ႇပုၼ်ႈၽွၼ်း တေမႃးၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်။ ၶိင်းသထေး ၼၢႆးသထေး တင်းၽူဝ်တင်းမေး ပိူၼ်ႈၵေႃႈဢဝ်ဢုၵ်ႉၸႃႇပိၵ်ႉၸေး ဢေႃႇၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ မႃးၸႃႇၵ ၼႂ်းပၢင်ပွႆး ပႆၶိုၼ်ႈၸေႇတီႇၵွင်းမူးလွႆသုတဵပ်ႈ။ ၸိူဝ်းၸႃႉမီးတၢင်းသတ်ႉထႃႇ ဢဵၼ်ႁႅင်းၵႅၼ်ႇၶႅင်လူင်ႉလႅၼ်ႇ ပိူၼ်ႈၵေႃႈတေမႃးပႃးၵၼ်တွႆႇဢဝ် တင်းၽူဝ်တင်းမေး ၼႃႈႁိူၼ်းတႃယေးလုၵ်ႈလၢင်း ပႃးၵၼ်တွႆႇၶိုၼ်ႈၵႂႃႇ ပႆၶိုၼ်ႈၵႂႃႇတီႈၸေႇတီႇၵွင်းမူးလွႆသုတဵပ်ႈ။ ၸိူဝ်းၸႃႉတႃႇႁဵတ်းဢၢင်ႈသၢင်ႈပွင် မီးတၢင်းၶတ်းၸႂ်ဝႃႈ ပၢၼ်ၵူၼ်းဢမ်ႇလႆႈပႆၶိုၼ်ႈလွႆႁေပွၵ်ႈ ဢမ်ႇလႆႈၶိုၼ်ႈၵႂႃႇၵူမ်ႈၵွမ်ႈၼွမ်းဝႆႈႁေပွၵ်ႈၼေႃႈ။ ပိူၼ်ႈၵေႃႈတေမီးတၢင်းၶတ်းၸႂ် ပိူၼ်ႈတေပႆၶိုၼ်ႈၵၼ်ၼႂ်းဝၼ်းၽိတ်ႈၶႃႈ လိူၼ် 7 မႂ်ႇၶိုၼ်ႈ 14 ၶမ်ႈ ၸၼေႇ ဝၼ်းသဝ် တီႈ 30 လိူၼ်တေမႃး။ ယဝ်ႉၵေႃႈ ပေႃးဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 31 ၼၼ်ႉ တေပဵၼ်လိူၼ် 7 မူၼ်း ၶွင်ပီႈၼွင်ႉတႆး လိူၼ် 9 မူၼ်း ၶွင်ပီႈၼွင်ႉယူၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝၼ်းဝိသႃႇၶပုၵ်ႉၸေႃႇ မီးတၢင်းဢယေးယႂ်ႇယူႇဝႃႈ ၼႂ်းၵၢပ်ႈပၢၼ်ဢွၼ်တၢင်း ပီသႃႇသၼႃႇ ၼႂ်းဢွၼ်တၢင်းၼၼ်ႉ ၵွပ်ႈပိူဝ်ႈဝႃႈ ၸဝ်ႈၸၢႆးဢွၼ်ႇ လႆႈၵိူတ်ႇဢွၵ်ႇမႃးတီႈၼႂ်းပႃႇ ၼႂ်းပႃႇတီႈမိူင်း ပိူၼ်ႈႁွင်ႉဝႃႈ ၼႃႇ တီႈလုမ်ႇၽီႇၼီႇ ပီႈၼွင်ႉႁဝ်းၶႃႈၼေႃႈ။ တီႈၸဝ်ႈႁဝ်းၶႃႈ လႆႈၵိူတ်ႇဢွၵ်ႇတွင်ႉမႄႈမႃး ၸိုဝ်ႈပဵၼ်မႁေႇသီႇ ၸိုဝ်ႈဝႃႈ သီႇရိမႁႃႇ မႁႃႇမႃႇယႃႇ။ ဢၼ်ၼၼ်ႉပဵၼ်မႄႈၶွင်ပုတ်ႉထၵေႃးတမ ၽြႃးပဵၼ်ၸဝ်ႈ။ ၽူႈပဵၼ်ပေႃႈၵေႃႈ ၸိုဝ်ႈဝႃႈ ၸဝ်ႈသုတ်ႉထေႃးထၼ သုတ်ႉထေႃးထၼၼၼ်ႉၼႃႇ ၵႂၢမ်းတႆးႁဝ်း ပီႈၼွင်ႉႁဝ်းၶႃႈၼေႃႈ။ လႆႈၵိူတ်ႇဢွၵ်ႇတွင်ႉမႄႈမႃး ဝၢႆးသေၼၼ်ႉ 5 ဝၼ်းယဝ်ႉၼႆၵေႃႈ လႆႈတင်ႈၸိုဝ်ႈပဵၼ် ၸိုဝ်ႈဝႃႈ သိတ်ႉထတ်ႉထ ဢၼ်ၼႆႉ ၸိုဝ်ႈၶွင် ပုတ်ႉထၵေႃးတမ ၽြႃးပဵၼ်ၸဝ်ႈ မိူဝ်ႈၵွၼ်ႇဢွၵ်ႇတွင်ႉ ၵိူတ်ႇဢွၵ်ႇတွင်ႉမႄႈမႃႉသေလႄႈ ယႂ်ႇမႃးယဝ်ႉ ၸဝ်ႈႁဝ်းၶႃႈ လႆႈဢွၵ်ႇၵျၢင်ႉဢွၵ်ႇၵမ် ဢွၵ်ႇၶုၵ်းၶူၼ်ႉဝူၼ်ႉတၢင်းပဵၼ်ယူႇ ၼႂ်းမိူင်းလေႃးၵသေလႄႈ ၵမ်းၼၼ်ႉ ၸဝ်ႈႁဝ်းၶႃႈလႆႈဢွင်ႇ မိူဝ်ႈၵိူတ်ႇၵေႃႈ ၺႃးလိူၼ် 6 မူၼ်းမႂ်ႇၶိုၼ်ႈ 15 ၶမ်ႈ၊ မိူဝ်ႈဢွင်ႇမႅၼ်ႈပဵၼ်ၽြႃးပဵၼ်ၸဝ်ႈၵေႃႈ ၺႃးလိူၼ် 6 မူၼ်းမႂ်ႇၶိုၼ်ႈ 15 ၶမ်ႈ၊ မိူဝ်ႈၸဝ်ႈႁဝ်းၵႂႃႇၶိုၼ်ႈမိူင်းၶမ်းမႃႇၼိပ်ႉပၢၼ်ႇၵႂႃႇ လႆႈလွၼ်ႇၵႂႃႇ တီႈပႃႇသႃႇလဝၼ်း မိူင်းၵုသိၼႃႇရႃႇၼၼ်ႉၵေႃႈ လႆႈလွၼ်ႇၺႃး ၼႂ်းဝၼ်း လိူၼ် 6 မႂ်ႇၶိုၼ်ႈ 15 ၶမ်ႈ လိူၼ် 6 မူၼ်းၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈ။ သပ်းလႅင်းတေပဵၼ်ၼင်ႇၼႆၶႃႈ။ ၸိူဝ်းၸႃႉလႆႈတွင်ႈထၢမ်ၵၼ်မႃးတင်းၼမ် ဢူဝ်း ပေႃႈၸေးလေး ပိူၼ်ႈၶိုၼ်ႈၸေႇတီႇၵွင်းမူးၶႃႈႁႃႉ မိူဝ်ႈၼႆႉ။ မိူဝ်ႈၼႆႉဢမ်ႇၸႂ်ႈၶႃႈ၊ မိူဝ်ႈၼႆႉပဵၼ်ၵၢၼ်ၶုၵ်းၶူၼ်ႉဝူၼ်ႉထိုင်ဝႃႈ ၵုင်ႇၵုၼ်းမုၼ်ငဝ်းၶွင် ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ လႄႈ တပႄးတပၢၼ်း တီႈလႆႈၶုၵ်းၶၢၼ်ႉဝၢၼ်ဝႆႉ ၸွႆႈၵၼ်ႁဵတ်းဢၢင်ႈသၢင်ႈပွင် ၶႂၢၵ်ႈသဵၼ်ႈတၢင်း ပႆၶိုၼ်ႈၵႂႃႇ ၸေႇတီႇၵွင်းမူးလွႆသုတဵပ်း တႃႇဝုၼ်ႇပုၼ်ႈၽွၼ်း ၵူၼ်းၵေႃႈၶိုၼ်ႈလႆႈ လူတ်ႉလႃးၵႃးၶီႇၵေႃႈၶိုၼ်ႈလႆႈ ၶိုၼ်ႈလႆႈ တႃႇဝုၼ်ႇပုၼ်ႈၽွၼ်း တေၶိုၼ်ႈၵႂႃႇၵုမ်ႈၵွမ်ႈၼွမ်းဝႆႈ တေႃႇၸေႇတီႇၵွင်းမူးလွႆသုတဵပ်းၼၼ်ႉ ပိူၼ်ႈတေၸဵမ်မိူဝ်ႈ ပီသႃႇသၼႃႇ 2477 ၶႃႈ။ တေႃႇပေႃးမႃးယဝ်ႉ ၼႂ်းပီသႃႇသၼႃႇ 2478 ၸႂ်ႉၶၢဝ်းယၢမ်း 5 လိူၼ် 22 ဝၼ်း တီႈႁဵတ်းဢၢင်ႈသၢင်ႈပွင် တေဢဝ်ငဝ်းတိၼ်လွႆသုတဵပ်းၼႆႉၶႃႈ တီႈၵျွင်းသီႇသေႃးတႃႇၼႆႉ ၶိုၼ်ႈၵႂႃႇ ၸႂ်ႉၶၢဝ်းတၢင်း 5 လိူၼ် 22 ဝၼ်း ၵႃႈၼၼ်ႉၵူၺ်း။ ၶၢဝ်းတၢင်းၵေႃႈၵႆထူၼ်ႈ ႁဵတ်းႁႂ်ႈၵူၼ်းၵေႃႈလႆႈၶိုၼ်ႈၵႂႃႇ။ ၼႂ်းၽွင်းယၢမ်းၼၼ်ႉၵေႃႈ မီးၸဝ်ႈၶုၼ်ၵၼ်းၶႃႈ ပီႈၼွင်ႉၸိူဝ်ႉၶိူဝ်းတႆး လႆႈၸွႆႈၶူးဝႃးၸဝ်ႈႁဝ်းၶႃႈ ဢဝ်တင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ်သေလႄႈ ၸွႆႈဢဝ်ၸၢင်ႉဢဝ်မႃႉ ၸွႆႈတိုတ်ႉၸွႆႈၸၼ် မၢၵ်ႇႁိၼ်ဝႃႈ မႆႉဝႃႈ ၸႃႉၸိူဝ်းၼႆႉ ၼႂ်းၵၢပ်ႈပၢၼ်ၼၼ်ႉ ပီႈၼွင်ႉႁဝ်းၶႃႈ ပဵၼ်မၢၵ်ႇႁိၼ်မၢၵ်ႇၽႃ ၼႃႈၽႃမၼ်းၸၼ်ၼႃႇ ၸႃႉၸိူဝ်းၼႆႉ ၵွပ်ႈပိူဝ်ႈၵၢပ်ႈပၢၼ်ၼၼ်ႉ ပႆႇမီးၶိူင်ႈၸၢၵ်ႈလူး မီးၸေႃးၸႂ်ႉၸေႃး မီးသဵမ်ၸႂ်ႉသဵမ် မီးဢဵၼ်ႁႅင်းၵေႃႈၸႂ်ႉဢဵၼ်ႁႅင်း ၸႃႉၸိူဝ်းၼႆႉၶႃႈ။ ၸိူဝ်းၸႃႉမီးတင်းသတ်ႉထႃႇ ဢဵၼ်ႁႅင်း လွင်ႈပိတ်ႉၸေးဝတ်ႉထုငိုၼ်း ပိူၼ်ႈၵေႃႈမႃးႁူမ်ႇႁွမ်းပွင်ၵၼ် တီႈၵျွင်းသီႇသေႃးတႃႇ။ ပေႃးၸိူင်ႉၼင်ႇၼၼ် ပိူၼ်ႈတေၸႃႉ ပိုတ်ႇၽုၺ်ႇၸႂ်ႉမႃး ၸဵမ်မိူဝ်ႈပီ 2478 ၼႂ်းပီသႃႇသၼႃႇ တႄႇဢဝ်မိူဝ်ႈၼၼ်ႉ တေႃႇထိုင်မိူဝ်ႈၼႆႉ ပီသႃႇသၼႃႇ 2569 ဝႃႈ လႆႈၽွင်းယၢမ်းၶုၵ်းၶူၼ်ႉဝူၼ်ႉလႆႈ 91 ပီ ပီၼႆႉယဝ်ႉၶႃႈ။ သဵၼ်ႈတၢင်း တီႈႁဝ်းၶႃႈ ၶိုၼ်ႈၶိုၼ်ႈလူင်းလူင်းၵၼ် ၸေႇတီႇၵွင်းမူးလွႆသုတဵပ်းၼႆႉၶႃႈ။ ၽႂ်မႃးလႄႇဝဵင်းၵဵင်းမႆႇ မႃးႁွတ်ႈၽႅဝ်ဝဵင်းၵဵင်းမႆႇ မႃးၸႂ်းႁႃလုၵ်ႈႁႃလၢၼ် မႃးၸႂ်းႁႃပေႃႈႁႃမႄႈ မႃးလႄႇႁႃပီႈႁႃၼွင်ႉ မႃးလႄႇလၢဝ်း သၢင်ႈၵၢၼ်လီၵွင်းမူးၵုသူဝ်ႇ ဢမ်ႇလႆႈၶိုၼ်ႈၵႂႃႇၵုမ်ႈၵွမ်ႈၼွမ်းဝႆႈ တေႃႇၸေႇတီႇထၢတ်ႈမျၢတ်ႈ လွႆသုတဵပ်း ပိူၼ်ႈဝႃႈမႃး ဢမ်ႇပႆႇထိုင်ၵဵင်းမႆႇ ပီႈၼွင်ႉႁဝ်းၶႃႈၼေႃႈ။ လူဝ်ႇမႃးထႅင်ႈ ပီႈၼွင်ႉႁဝ်းၶႃႈ မွင်ပွၵ်ႈ ပေႃႈလဵင်ႉမႄႈလဵင်ႉ တၢင်းၵဵင်းတုင် ပီႈၼွင်ႉပၢင်သၢင်း ပီႈၼွင်ႉတၢင်း ဢၼ်ၼႆႉၶႃႈ တွင်ႇၵျီး လွႆလႅမ် ပၢင်လူင် ၸႃႉၸိူဝ်းၼႆႉၼေႃႈ။ မႃးထိုင်ဝဵင်းၵဵင်းမႆႇဢႃႈ မႃးလႄႇလၢဝ်းယူႇၼႂ်းဝဵင်းၵဵင်းမႆႇ ဢမ်ႇပႆႇလႆႈၶိုၼ်ႈၵႂႃႇၵုမ်ႈၵွမ်ႈၼွမ်းဝႆႈ တေႃႇၸေႇတီႇထၢတ်ႈမျၢတ်ႈ ၶတ်းၸႂ်မႃးထႅင်ႈၶႃႈ။ ပဝႃႇရၼႃႇ ဢထိတ်ႉထၢၼ်ႇ ၼင်ႇႁိုဝ်တေလႆႈမႃး ၵုမ်ႈၵွမ်ႈၼွမ်းဝႆႈ တေႃႇၸေႇတီႇထၢတ်ႈမျၢတ်ႈ ၵျွင်းၵွင်းမူးလွႆသုတဵပ်း ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းၺႃး ပဵၼ်ၵျႃႇသပတေးၶႃႈ ဝၼ်းၽတ်း တီႈ 30 ၼႂ်းဝၼ်းလိုၼ်းသုတ်း လိူၼ်ႁူဝ်တီႈ 4 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆး ႁူပ်ႉထူပ်းၺႃး ပဵၼ်လိူၼ် 6 မႂ်ႇၶိုၼ်ႈ 14 ၶမ်ႈ။ မိူဝ်ႈၼႆႉ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူၼ်မွၵ်ႇ ဝၼ်းႁေႃႇၶဝ်ႈမုၼ်းလႄႈ ဝၼ်းလူင်းဢလၢၼ်ႇထုၼ်း ႁဵတ်းဢၢင်ႈသၢင်ႈပွင် ၵၢၼ်လီၵွင်းမူးၵုသူဝ်ႇ ပဵၼ်ဝၼ်းႁူဝ်ၶဝ်ႈပႃႈ။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉၶႃႈ တၢင်းတီႈဢမ်ႇလီတူၵ်းၺႃး ၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈၸဝ်ႈသင်ႇၶႃႇ မိူဝ်ႈၼႆႉ ဢမ်ႇလီတေၸႃႉၶၢမ်ႇသၢင်ႈၺၢပ်ႈၸၢင်း ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ပႆႇမႃး ၽီၵိၼ်မူပႃး ဢမ်ႇလီတေၸႃႉသိုဝ်ႉမူမႃးလဵင်ႉၶႃႈ။ မိူဝ်ႈၼႆႉၶႃႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းပႆ ပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉ လီငိူင်ႉဝႄႈဢေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈလီၼႃႇၶႃႈ။ ၼႂ်းဝၼ်းမိူဝ်ႈၼႆႉ ၵွပ်ႈပိူဝ်ႈတၢင်းႁိူင်း ပိူင်းသႂ်ၽႃႉတီႈသႅင်ၵေႃႈ ၶိတ်းတူၵ်းသႂ်ႇၼင်ႇၽၢတ်ႇ ႁူၵ်းႁူၵ်းပၼ်ၶိုၼ်း။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးယၢၼ်ႇသူႇၽေးၶဵၼ်ယႃႉတဝ်ႈၵဝ်း တေႃႇတၢင်းတီႈၸႃႉႁဵတ်းႁႅၵ်ႈၵေႃႇတင်ႈ ပူၵ်းတင်ႈၶွင်ႁဝ်းၶႃႈလႄႈ ပၢႆဢမ်ႇပေႃး ၶိင်ႇၼႃႇလီၵေႃႈ မွင်းယၢမ်းမႅတ်ႈ ၶိတ်းတူၵ်းသႂ်ႇၼင်ႇၽၢတ်ႇ 16 ၸိုဝ်ႈဝႃႈ ၽိတ်ႉၸၶယၢမ်း ယၢမ်းၶေႉၶဵင်ႇ တေလႆႈပေႉယၢၼ်ႇသူႇ ႁဝ်းမီးလွင်ႈၶေႉၶဵင်ႇ လူဝ်ႇၵႂႃႇတွပ်ႇၵႂႃႇသွပ်ႇ ၶေႉၶဵင်ႇလွင်ႈၼႃႈၵၢၼ် လွင်ႈလႃႇၶႃႇ ၵႃႈၶၼ်တၢၼ်ႇၽူဝ်း ၸူဝ်းၵၼ်ၵူဝ်းၵႆႇ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၼႆႉ ဢဝ်လႅမ်ၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ပၢႆဢမ်ႇပေႃးမိူဝ်ႈၼႆႉ ဢလူဝ်း ယုၵ်ႉၶိတ်းတူၵ်းသႂ်ႇၼင်ႇၽၢတ်ႇ ႁူၵ်းႁူၵ်းပၼ်ၶိုၼ်း ၸိုဝ်ႈသႃႇထု ယုၵ်ႉယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈတၢင်းတႃႇသေႇၼေႃႈ။ တေၽုၵ်ႇတေသွမ်းမိူဝ်ႈၼႆႉ ဢဝ်ၵိင်ႇဢဝ်ၵၢၼ်ႈ လႆႈလီၼႃႇၶႃႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၽုၵ်ႇသွမ်းမိူဝ်ႈလႂ် ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇၵေႃႈယဝ်ႉ တဵၼ်း ႁွမ်ၸဝ်ႈၶုၼ်သိၵျႃး တႆးလၢတ်ႈတႃႇသေႇ 16 လႅမ်ႈ တေပဵၼ်ပုၼ်ႈၽွၼ်းလီ တေႃႇတၢင်းႁဵတ်းဢၢင်ႈသၢင်ႈပွင် ၼႂ်းပၢၼ်ၵူၼ်းႁဝ်း ပီႈၼွင်ႉႁဝ်းၶႃႈ။ ပဵၼ်ဝၼ်းမႁႃႇသလေႃးၵ လႆႈဝႅၼ်ၶမ်းမႃးတိုဝ်းထႅင်ႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်မႃးႁူဝ် ၶႅပ်းတိၼ်ၵေႃႈလႆႈလီ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ်ၵေႃႈလႆႈလီ။ မိူဝ်ႈၼႆႉပဵၼ်ဝၼ်းႁူဝ်ၶဝ်ႈၶႃႈ။ သိုဝ်ႉသတ်းလဵင်ႉငိူင်ႉဝႄႈ မူမဵဝ်းလဵဝ်ၶႃႈ။ သိုဝ်ႉဢုတ်ႉၸႃႇပိၵ်ႉၸေး တီႈလိၼ်တီႈႁိူၼ်းတီႈယေး ၽူဝ်မေးတေႃႇ ဢဝ်ငိုၼ်းၶမ်းၽၢၵ်ႇဝႆႉၼႂ်းပၢၼ် ငိုၼ်းသိုဝ်ႉလူတ်ႉလႃးၵႃးၶီႇဝႃႇ ဢူဝ်ႈ လႆႈၶမ်းထႅင်ႈသွင်ၵျၢပ်ႈ ပေႃးၸေးလေး ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ပုၼ်ႈၽွၼ်းလီၼႃႇၶႃႈ။ သူးတွင်းထိုင်ဢေႃႈ တေႃႇၼႃႈတဵၼ်းၼၢင်းၽိူၵ်ႇဢၢင်ႇၶၢဝ်ၵၼ်ၶႃႈ။ ၵူၺ်းၼႃႇဝႃႈ ပေႃးပဵၼ်လိူၼ်ႁူၵ်း ပွင်ႇဝႃႈပဵၼ်လိူၼ်မႃႉၶၢမ်ႇ ၵူၼ်းပွၵ်ႈတဝ်ႈႁူးလႄႈ သွၵ်ႈၵျႃႇသုၵ်းလႄႈ ပုတ်းပုတ်းလႄႈ သုၵ်းမင်ႇၵလႃႇ ဢိမင်ႇၵလႃႇ မႅတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႈ တေၸႃႉႁဵတ်းႁႅၵ်ႈႁူပ်ႉထူပ်း ပွၵ်ႈတဝ်ႈႁူးလႄႈ သွၵ်ႈၵျႃႇသုၵ်းလႄႈ ပုတ်းပုတ်းလႄႈ သုၵ်း။ ၵူၺ်းၼႃႇဝႃႈ ပေႃးဝၼ်းပႅတ်ႇဢေႃႈ ၵႂႃႇၺႃးလိူၼ်မူၼ်းၼႆႉ ဢႃႇၼႃႇလိူၼ်မူၼ်း ပေႉဝၼ်းပႅတ်ႇ မင်ႇၵလႃႇလီ မင်ႇၵလႃႇမျၢတ်ႈ လူင်းမိုဝ်းႁဵတ်းႁႅၵ်ႈ တေလီတေမျၢတ်ႈ တေတူဝ်ႈတေတွၼ်းၵႂႃႇၼႃႈ ၵွပ်ႈပိူဝ်ႈဢႃႇၼႃႇလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် တေလႆႈထွင်ႇပိူင်းပၼ် ၵၢမ်ႇၸႃႇတႃႇဝႃႇသၼႃႇ ထုၵ်ႇၽႂ်ၸႂ်မၼ်း တေလႆႈယွၼ်းသူးတွင်းတိူင်ႇ ၵၢဝ်ႇထိုင်လိူၼ် တိူင်ႇထိုင်လၢဝ် တီႈယူႇၼိူဝ်ၵၢင်ႁၢဝ် တေပဵၼ်ပုၼ်ႈၽွၼ်းလီ တေႃႇၽူႈလႆႈၵျၢင်ႉ လႆႈၵမ် လႆႈၼပ်ႉယမ် လႆႈၵူဝ်းၵႂၢႆႇ လႆႈႁဵတ်းဢၢင်ႈသၢင်ႈပွင် မေႃၵျၢင်ႉ မေႃၵမ် မေႃၼပ်ႉယမ် တၢင်းၵျၢင်ႉတၢင်းၵမ် မၼ်းၸိုဝ်ႈၸႂ်ႈ တေႃႇတၢင်းပဵၼ်ယူႇ ၼႂ်းၸၢတ်ႈပၢၼ်ၵူၼ်း ႁဝ်းၶႃႈၵေႃႈ တေလႆႈသိူဝ်းလူၼ်ႉမူၼ်ႈပျေႃႇ ႁဝ်းၶႃႈၵေႃႈ တေလႆႈၵေႃႇၵၢၼ်လီ ၵွင်မူႇၵုသူဝ်ႇ ဢလူဝ်ႇပၢၼ်ၵူၼ်း ၶႂ်ႈၵိၼ် ၶႂ်ႈၼုင်ႈ ၶႂ်ႈဝႆ ၶႂ်ႈၵႂႃႇ ၶႂ်ႈပႆ ၵေႃႈတၵ်းတေလႆႈၸေႉၸုင်ႇ ဢႃႇယုၽွၼ်းလီ တေလႆႈၵျၢင်ႉလီၵမ်လီၶႃႈ။ မိူဝ်ႈၼင်ႇမိူဝ်ႈၽုၵ်ႈၼႆႉ ဝၼ်းသွၵ်ႈၵျႃႇ ပႅၵ်ႉသမ်ႉဝႃႈပဵၼ်ဝၼ်းပႅတ်ႇ ၵူၺ်းၼႃႇဝႃႈ ပဵၼ်လိူၼ်ႁူၵ်းမူၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈလီၼႃႇၶႃႈ။ တႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် ယႃႇပေလႆႈၵၢတ်ႇလႆႈၵျႃႉၵၼ်ၶႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ပၢႆပေႃး ၸိူဝ်းၸႃႉ ၼႂ်းၼႃႈႁိူၼ်း ၼႂ်းၼႃႈၵၢၼ် ၵၢမ်ႇၸႃႇတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း လုၵ်ႈလၢၼ်တိုဝ်ႉတၼ်း ဝႃႈယၢၵ်ႈဝႃႈယၢပ်ႇ တဝ်ႈဢဝ်တဝ်ႈဢဝ်ထၢၼ်ႇ ဢဝ်ၵႅတ်ႉဢဝ်ၽိုၼ်း လႄႇၵၢင်ၶမ်ႈၵၢင်ၶိုၼ်း ပေႃးပဵၼ်မီးငိုၼ်း မၼ်းသမ်ႉယႃႉ ပေႃးပိူၼ်ႈၵျႃႉ မၼ်းသမ်ႉၼႄး ပိူၼ်ႈမီးၽူဝ်မေး ၵႂႃႇယႃႉတဝ်ႈတေႃႇပိူၼ်ႈ ၸႃႉၸိူဝ်းၼႆႉ မၼ်းပဵၼ်ပုၼ်ႈၽွၼ်းလီၶႃႈ။ ႁဵတ်းႁႂ်ႈလုၵ်ႈလၢင်းႁဝ်း တူဝ်ႁဝ်း လႆႈမီးၶၢဝ်းတၢင်း ႁဵတ်းဝူတ်ႈႁဵတ်းၵၢမ်ႇ ၶၢမ်ႇဝူတ်ႈၶၢမ်ႇၵၢမ်ႇ ႁင်းၵူၼ်းတၢင်ႇၵေႃႉ ၼႂ်းမိူင်းၶူင်းၵၢင် ဝူတ်ႈၵၢမ်ႇၸႃႉၸိူဝ်းၼႆႉ မၼ်းၵေႃႈတေပဵၼ်ဝူတ်ႈတွပ်ႇဝူတ်ႈတႅၼ်းၼႆလႄႈ ပေႃးၸိူင်ႉၼင်ႇၼၼ် ပေႃးလိူၼ်မူၼ်းမႃး ၶိူဝ်းတႆးႁဝ်း ပိူၼ်ႈထိုင်လႄႇၵၼ်ၵူဝ်းၵႂၢႆႇတႆႈ သူးတွင်းတိူင်ႇ ဢဝ်တၢင်းႁိူင်းပိူင်းသႂ် ထွင်ႇပိူင်းပၼ်ၸႂ် မၼေႃးၵၢမ်ႇ ၵႃႇယၵၢမ်ႇ ဝၸီႇၵၢမ်ႇ ဝူၼ်ႉလႆႈ ၸႂ်တီႈမၼ်းမူတ်းသႂ် ၸႂ်တီႈမၼ်းၸႅတ်ႈၸၢင်ႇ မၼေႃးၵၢမ်ႇတီႈမၼ်းမူတ်းသႂ် ထွင်ႇပိူင်းပၼ် ၵႃႇယၵၢမ်ႇတၢင်းႁဵတ်းၵေႃႈတေမူတ်းသႂ်ၶႃႈ ဝၸီႇၵၢမ်ႇတၢင်းလၢတ်ႈၵေႃႈတေမူတ်းသႂ် ဢမ်ႇယၢမ်ႈဢေႃႈယၢမ်ႈၶႃႈ တေႁူႉၸၵ်းဢေႃႈၸၵ်းၶႃႈ မၼ်းပဵၼ်ၼင်ႇၼႆၶႃႈ။ ၶိူဝ်းတႆးႁဝ်းထိုင်လႄႇၵၼ်ၼႃႇ ပေႃးၸိူင်ႉၼင်ႇၼၼ် ယႃႇပေလိုမ်း ပေႃႈမႄႈတႆႈပၼ်လုၵ်ႈလၢင်းလုၵ်ႈလၢၼ်ၼႆႉ လုၵ်ႈလၢင်းလုၵ်ႈလၢၼ် ပေႃႈမႄႈယူႇယၢၼ်ၵႆ တႆႈပၼ်ပေႃႈပၼ်မႄႈၼႆႉ ၸႃႉၸိူဝ်းၼႆႉ မွင်ၵေႃႉပေႃးပဵၼ်ပေႃႈၵူၼ်းမႄႈၵူၼ်း မေႃဢေႃႈမေႃၶႃႈၵေႃႈမီးၶႃႈ။ ပႂ်ႉထႃႈၵိၼ်လုၵ်ႈလၢင်း တုၵ်းယွၼ်းတေႃႇလုၵ်ႈတေႃႇလၢင်း မဵဝ်းလဵဝ်ၵေႃႈမီးၶႃႈ။ ပေႃးၸိူင်ႉၼင်ႇၼၼ် ပေႃးလႆႈတၢႆယဝ်ႉၼႆၵေႃႈ ၵဝ်ဢမ်ႇတၼ်းယူႇလၢႆၵိၼ်လူင်ၼေႃႈ လုၵ်ႈလၢင်းၵဝ်ၵေႃႈ မၼ်းလူဝ်ႇလဵင်ႉလၢၼ်ၵဝ်လူး လၢၼ်ၵဝ်ၵေႃႈ လူဝ်ႇႁဵၼ်းလိၵ်ႈႁဵၼ်းလၢႆးလူး ၼၼ်ႉ မၼ်းၶုၵ်းၶူၼ်ႉဝူၼ်ႉလႆႈၼင်ႇၼႆၶႃႈ။ ၵဝ်တေဢမ်ႇပဵၼ်ၵူၼ်းထဝ်ႈလွၵ်ႇထဝ်ႈလၢႆ ၵဝ်တႄႉ ၵဝ်တေႁဵတ်းဝႃႈ ၵႃႉၶၢႆလႆႈၵေႃႈၵႃႉၶၢႆ ၶဝ်ႈမႆႈၼင်ႇၼႆ တေႁဵၼ်းၶဝ်ႈမုၼ်းလွတ်ႈသွင်း ၵႂႃႇလႄႇၶၢႆၼႂ်းၵဵဝ်ႈၵိဝ်ႇၵၢင်ဝၢၼ်ႈၵေႃႈလႆႈ။ မိူဝ်ႈၼႆႉလႆႈၸွႆႉလဵဝ် 100 လဵဝ် 200 ၵေႃႈပဵၼ်တၢင်းမူၼ်ႈတၢင်းပျေႃႇၵဝ်ယူႇယဝ်ႉ ဢမ်ႇလႆႈတုၵ်းယွၼ်းလုၵ်ႈလၢၼ် ပၼ်တၢင်းၶီတၢင်းလိူတ်ႇတၢင်းမႆႈတေႃႇလုၵ်ႈတေႃႇလၢၼ် ၼၼ်ႉၼေႃႈ မၼ်းၶုၵ်းၶူၼ်ႉဝူၼ်ႉလႆႈၼင်ႇၼႆမႃး။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉၵဵဝ်ႇၸႃးတႆႈမႃးတႃႇသေႇ ယူႇယူႇၵေႃႈပျေႃႇ ဝူၼ်ႉယူႇၵေႃႈပျေႃႇ ၵႂႃႇယူႇၵေႃႈပျေႃႇ ၵိၼ်ယူႇၵေႃႈပျေႃႇ ၵႂႃႇၵၢၼ်ၵႂႃႇၵျွင်းၵေႃႈ မီးသမႃႇထိၼႂ်းၵၢၼ်ၵျၢင်ႉလီၵမ်လီ ၼၼ်ႉၼေႃႈ ပဵၼ်ပုၼ်ႈၽွၼ်းလီ ပီႈၼွင်ႉႁဝ်းၶႃႈ လိူၼ်ႁူၵ်းမူၼ်း မိူဝ်ႈၽုၵ်ႈၼႆႉ ယႃႇပေလႆႈၵၢတ်ႇလႆႈၵျႃႉ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇႁဝ်းၶႃႈတေလႆႈထုၵ်ႇ ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၼၼ်ႉ ပေႃးပဵၼ်တီႈၵၢၼ်တီႈၵျွင်း ပူႇၸေႃႇလႆႈတီႈလဵဝ်ၵူၺ်းၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼႆႉ ၵမ်းလဵဝ်ၶႃႈဢေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၶၼ်သၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ် ၶိုင်ပွင်ပၼ်ယဝ်ႉၶႃႈ။ ပီႈၼွင်ႉႁၢင်လူင် သၼ်ပူလူၺ်း ၼွင်ၵႅဝ်ႈၶႃႈ ၵႂႃႇပူႇၸေႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်း လမ်းပုၼ်း ဝၢၼ်ႈထိပ်ႉ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈတီႈၼၼ်ႈၶႃႈၼေႃႈ။ ယွၼ်းမွၵ်ႇလၢတ်ႈပၼ် ပီႈၼွင်ႉတၢင်းသၼ်ၵမ်ႇပႅင်းဝႃႈ ပီႈၼွင်ႉတၢင်းမႄႈဢွၼ်း လွႆသၵဵတ်းဝႃႈ ၸႃႉၸိူဝ်းၼႆႉၼေႃႈ ဢႃးၵူဝ်းမႃးတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ်ၶႃႈ။ ၸွမ်းၵၢတ်ႇတီႈၼၼ်ႈတီႈၼႆႈ ဢမ်ႇၸႂ်ႈၶႃႈၼႃႈ၊ ၺႃးပိူၼ်ႈပႅတ်ႉပိူၼ်ႈလႅၼ် ဢေးလူးၼႃႇၶႃႈ ပီႈၼွင်ႉတႆးႁဝ်း။ မွင်ၵေႃႉဢမ်ႇႁူႉတီႈဢေႃႈ ၵေႃႈတွႆႇသၢႆမၢႆၽူင်း တိူင်ႇပၢင်ႇတီႈမၢႆၽူင်းၶဝ် ပေႃးၸႂ်လီပၢၼ်ၵဝ်ႇဢွၼ်တၢင်း ၸင်ႇၵွႆႈၵႂႃႇပူႇၸေႃႇ။ မွင်ၵေႃႉၺႃးပိူၼ်ႈပႅတ်ႉပိူၼ်ႈလႅၼ် ယဝ်ႉၸင်ႇၵွႆႈမႃးတိူင်ႇပၢင်ႇၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ႁႂ်ႈတွင်ႈထၢမ်ဢွၼ်တၢင်း ယဝ်ႉၵေႃႈ ၸင်ႇၵွႆႈၵႂႃႇၽိတ်ႈပၢင်းပူႇၸေႃႇ တီႈၼၼ်ႈၸွင်ႇၸႂ်ႈ ပေႃးၸႂ်လီ မိူဝ်ႈၼၼ်ႉၵႂႃႇလႄႇၵျွင်းတီႈၼၼ်ႈ ႁၼ်ဝႃႈၶဝ်ဝႃႈပဵၼ်ၶွင်ပေႃးၸႂ်လီ ဢလူဝ်း ၵူၼ်းပိူၼ်ႈလၵ်ႉလႅမ် ပိူၼ်ႈတွႆႇသၢႆမၢႆၽူင်းႁႃၵမ်းလဵဝ်ဢႃႈ၊ တွႆႇသၢႆမၢႆၽူင်းႁႃပေႃးၸႂ်လီၵမ်းလဵဝ်ၼၼ်ႉၼေႃႈ။ ပဵၼ်ၼင်ႇၼႆၶႃႈ ႁဵတ်းႁႂ်ႈပိူၼ်ႈၺႃးပႅတ်ႉလႅၼ် ပီႈၼွင်ႉႁဝ်းၶႃႈ။ မွင်ၵေႃႉဢမ်ႇပွင်ႇၸႂ်လႄႈ တီႈၼၼ်ႈမၼ်းမိူၼ်ၼႃႇ မိူၼ်ၶွင်ပေႃးၸႂ်လီၼႃႇ ၶဝ်ဝႃႈပေႃးၸႂ်လီဢဝ်မႃးၽၢၵ်ႇဝႆႉ ႁဝ်းၶႃႈဢမ်ႇလႆႈဢဝ်ၵႂႃႇၽၢၵ်ႇဝႆႉ တီႈၶႃႈႁဝ်းဢမ်ႇလႆႈလၢတ်ႈ ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီပီႈၼွင်ႉတႆး ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈဝႃႈ ဢမ်ႇၸႂ်ႈလွင်ႈလၢတ်ႈလဵၼ်ႈလၢတ်ႈလၢႆ ဢမ်ႇၸႂ်ႈမွင်ႈၵႃႉၶၢႆ မိူၼ်ၼင်ႇၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ်လူး ဢမ်ႇၸႂ်ႈမိူၼ်ယႃႈယႃၵိၼ် ယႃႈယႃသမ်ႉ ၶႆႈၶျႃးတမ်းဝိုတ်ႉဝိုဝ်း ၸိုဝ်ႈလဵၼ်ႈသဵတ်ႈၸိူဝ်ႉၼင်ႇႁိုဝ်ၵေႃႈလႆႈ။ မၼ်းဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆၶူဝ်းၵုၼ်ႇလူး။ ပေႃးၸိူင်ႉၼင်ႇၼၼ် ပီႈၼွင်ႉသၼ်ၵမ်ႇပႅင်း လွႆသၵဵတ်း မႄႈဢွၼ်းဝႃႈ သၼ်သၢႆးဝႃႈ ၸႃႉၸိူဝ်းၼႆႉ မႃးတီႈဝဵင်းၵုမ်ၵၢမ်ၼႆႉ ၸမ်ၼႃႇ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ ပိုတ်ႇၽုၺ်ႇၵူႈမိူဝ်ႈၵူႈဝၼ်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ်ႇၶႃႈ ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇတီႈၼၼ်ႈ။ ၸွမ်တွင်း လွႆဢိၼ်းထၼူၼ်း ၵႂႃႇပူႇၸေႃႇတီႈမႂ်ႇၶႃႈ တီႈသႅင်ႇလၢၼ်ႉသီႇတႃႇၽွၼ်း ၶွင်မႄႈတိမ်ႇၶႃႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႇၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းငဝ်ႈမၢၵ်ႇမူင်ႈၼႃႇ တီႈပိူၼ်ႈၶၢႆၶူဝ်းၵုၼ်ႇၼႃႇ ပီႈၼွင်ႉႁဝ်းၶႃႈ။ ယဝ်ႉ ပီႈၼွင်ႉတၢင်းလွႆတဝ်ႈ တၢင်းႁွတ်ႇ ၵႂႃႇတီႈႁွတ်ႇ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇ ႁွတ်ႈႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပူႇၸေႃႇလႆႈ တီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်း ၽိတ်ႈပၢင်းမိူဝ်းဝႆႉပၼ်ၸေႉၸုင်ႇယဝ်ႉ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ မႃးတီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႇၵေႃႇ ပူႇၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ။ ဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃ ပီႈၼွင်ႉၵွင်းမုင်ႈမိူင်း ၸႃႉၸိူဝ်းၼႆႉၶႃႈ။ ပီႈၼွင်ႉတၢင်းႁူဝ်မိူင်း ၸိူဝ်းၸႃႉလႆႈၽႅတ်ႈမႃး မႃးလႄႇလွႆၵွင်းမူး ဝဵင်းမိူင်းမႄႈႁွင်ႈသွၼ် ၸႃႉၸိူဝ်းၼႆႉ ၶႂ်ႈမႃးပူႇၸေႃႇတီႈထမ်ႈပႃၵေႃႈ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ပူႇၸေႃႇတီႈၼၼ်ႈၶႃႈ။ ဢမ်ႇၼၼ် တေမႃးၼႂ်းဝဵင်းပၢင်မၢၵ်ႇၽႃ ပီႈၼွင်ႉၵွင်းမုင်ႈမိူင်းတၢင်းၼိူဝ်လွႆ မႃးပူႇၸေႃႇၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵႄႈၵၢင်မိူင်းပၢႆးၶႃႈ။ ၼႂ်းဝဵင်းၼွၵ်ႈဝဵင်းၶႃႈ ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ မိူင်းပၢႆး ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပူႇၸေႃႇၵူဝ်းၵႆႇတီႈလဵဝ်ဢေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈလိမ်းမႄႈတႅင် ၸူမ်းၼႃႇ ၵႂႃႇၵၢတ်ႇၵၢင်ၶမ်ႈၵေႃႈ ဝႄႉပူႇၸေႃႇမႃး ဝၼ်းလီဝၼ်းထုၼ်း မိူဝ်ႈၼႆႉၵေႃႈတႆႈဢေႃႈ မိူဝ်ႈၽုၵ်ႈတေတႆႈထႅင်ႈ ၵႂႃႇပူႇၸေႃႇမႃးႁႃႈၸုမ်ႇ ပေႃးၸႂ်လႄႈ ၼၼ်ႉ ပီႈၼွင်ႉမႄႈလိမ်းမႄႈတႅင် ပူႇၸေႃႇလႆႈတီႈလဵဝ်ၶႃႈ။ တီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႉၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ၸပ်းၵၼ်တင်းသႅင်ႇ တီႈပိူၼ်ႈႁပ်ႉၵိၼ်ၸၢင်ႈ လၢင်ႉလူတ်ႉလႃးၵႃးၶီႇၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၶွင်တူၺ်းလီလီၶႃႈ တီႈပိူၼ်ႈမီးမၢၼ်ႇဝႆႉၼၼ်ႉၼေႃႈ သႅင်ႇၵႅတ်ႉၶူၼ်ႁူဝ်ၼႃႇ ပီႈၼွင်ႉႁဝ်းၶႃႈ ၸိုဝ်ႈဝႃႈ ထွပ်ႉပႃႇပိူဝ်ႇ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂၢင်ႈယႂ်ႇတၢၼ်ႇလႂ် မိူဝ်ႈပူၼ်ႉမႃး မီးသွင်သၢမ်တီႈ မိူဝ်ႈလဵဝ် ၸူႉတုမ်ပွင်လေႃး မီးတီႈလဵဝ်ၵူၺ်းၶႃႈ။ တႃႇတီႈတေလႆႈပူႇၸေႃႇၶွင်တႄႉတႄႉ သႅင်ႇတီႈၼၼ်ႈတီႈၼႆႈ ၵျွင်းတီႈၼၼ်ႈတီႈၼႆႈ သႅင်ႇၶၢႆၶူဝ်းလူႇတီႈၼၼ်ႈတီႈၼႆႈ ဢမ်ႇၸႂ်ႈၶႃႈ။ မႃးပူႇၸေႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ ပေႃႈသြႃႇ။ ဢေႃႈ ဝႃႈႁိုဝ်လူး။ ဢေႃႈၶႃႈ ၶႃႈ ၶႂ်ႈသိုဝ်ႉလူတ်ႉယႂ်ႇ လီဝႃႈ လီသိုဝ်ႉဝၼ်းလီ။ ဢိူဝ်ႈ ၵိူတ်ႇဝၼ်းသင်ၶႃႈလႃႇၼၼ်ႉ။ ဝၼ်းတိတ်ႉဢေႃႈ။ တၼင်းၼူၺ်ႇ ဝၼ်းတိတ်ႉ ဝၼ်းၵျႃႇသပ ၵႃႈတီႈဝၼ်းၽတ်း တီႈ 30 ယဝ်ႉၵေႃႈ ဝၼ်းတီႈ 1 ၵေႃႈ လႆႈလီ လိူၼ်ႁူၵ်းမူၼ်းၼႆႉၼႃႇ။ လိူၼ်ႁူၵ်းမူၼ်းၼႆႉ ဝၼ်းတီႈ 1 လႆႈၼေႃႈ။ ဢေႃႈ ဝၼ်းတီႈ 1 လႆႈၶႃႈ၊ 30 လႆႈ ဝၼ်းတီႈ 1 လႆႈၼေႃႈ။ တီႈဝၼ်း မၼ်း ၵူၼ်းမိူင်းႁွင်ႉဝၼ်းတိတ်ႉၼေႃႈ တၢင်းတႆး တႆးဝၼ်းတၢင်းၼိူဝ်ၼေႃႈ။ ဢိူဝ်ႈ ၼၼ်ႉၼေႃႈ ၼၼ်ႉၼေႃႈ ၼၼ်ႉၼေႃႈ။ သိုဝ်ႉ ယႃႇပေၸႂ်ႉသီသွမ်ႇၼႃႇ၊ သွမ်ႇထဝ်ႈသွမ်ႇၼုမ်ႇ ယႃႇပေၸႂ်ႉၼႃႇ။ ဢေႃႈၶႃႈ။ ယူႇတၢင်းလႂ်လုၵ်ႈ။ ဢေႃႈ ယူႇၽင်ႇၼႆႉၶႃႈ ယူႇမိူင်းလီၶႃႈ။ တီႈလႂ်ၵေႃႈ။ ဝၢၼ်ႈမေႃႁႄႈ။ ဢေႃႈ မေႃႁႄႈ ၵႂႃႇပုၵ်ႉၸွတ်ႇတဵၼ်းတီႈလႂ်ၶႃႈလႃႇ။ ဢေႃႈ ၼၼ်ႉ မေႃသဝၢႆးဢေႃႈ။ ဢလူဝ်း ႁူႉတီႈၼေႃႈ။ ဢေႃႈ။ ဢိူဝ်ႈ ယူႇလီမၢၵ်ႈမီး ယိၼ်းလီၸူမ်းၸွမ်းၼႃႇလုၵ်ႈ။ ဢေႃႈၶႃႈ။ မႂ်ႇသုင် မႂ်ႇသုင်။ ဢေႃႈ မႂ်ႇသုင်ၶႃႈ ယိၼ်းၸူမ်းၶႃႈ။ ဢေႃႈ ပေႃႈ လုၵ်ႈတေၶႂ်ႈထၢမ်ပေႃႈဝႃႈ ဢေႃႈ ပေႃးႁဝ်းတေတႆႈတဵၼ်းၼႆ တႆႈဝၼ်းလႂ်လီၶႃႈၼႃႇပေႃႈ။ ဢေႃႈ ဝၼ်းတီႈ 30 လႄႈ ဝၼ်းတီႈ 1 ဢႃႈလုၵ်ႈ၊ ဝၼ်းၽိတ်ႈလႄႈ ဝၼ်းလိူၼ်ႁူၵ်းမူၼ်းၼေႃႈ။ ဢေႃႈ ဢေႃႈၶႃႈ၊ ဝၼ်းတီႈ 30 ၵပ်း ဝၼ်းတီႈ 1 ၼႆႉ ဝၼ်းလႂ်ၵေႃႈလႆႈၼႆၶႃႈၼေႃႈ ပေႃႈၼေႃႈ။ ဢေႃႈ ပေႃးပဵၼ်လႆႈ ဢေႃႈ လႆႈတင်းသွင်ဝၼ်းၵေႃႈ သမ်ႉၶႅၼ်းလီဢေႃႈလုၵ်ႈၼေႃႈ။ ဢေႃႈ ဢေႃႈၶႃႈ။ ဢေႃႈ မၼ်းထုၼ်းတင်းသွင်ဝၼ်း ၶႅမ်ႉၼႃႇၼေႃႈ။ 30 ၵေႃႈ လွင်ႈၸူၵ်ႈလွင်ႈလၢပ်ႈ၊ ဝၼ်းတီႈ 1 ၵေႃႈ လိူၼ်မူၼ်းၼႆၼေႃႈ။ ဢေႃႈ ဢေႃႈၶႃႈ။ ၸူမ်းယႂ်ႇၼမ်ၶႃႈပေႃႈ၊ ၸူမ်းယႂ်ႇၼမ်ၶႃႈ။ ယိၼ်းလီ။ မႂ်ႇသုင်ၶႃႈ မႂ်ႇသုင်။ ဢေႃႈၶႃႈပေႃႈ။ ဢေႃႈ လုၵ်ႈဝႃႈႁိုဝ်လုၵ်ႈ။ ဢၼ်မိူဝ်ႈၽုၵ်ႈၼႆႉ ၶႂ်ႈထၢမ်တူၺ်းပေႃႈဝႃႈ တေလဵင်ႉၸဝ်ႈတီႈၸွင်ႇၶႅမ်ႉၶႃႈ။ ဢေႃႈ လုၵ်ႈ ၶႅမ်ႉၼႃႇ ၶႅမ်ႉၼႃႇလုၵ်ႈ၊ ၵျႃႇသပတေး ဝၼ်းၽတ်းတီႈ 30 ၼေႃႈ။ ယူႇတၢင်းလႂ်လုၵ်ႈ မိူဝ်ႈလဵဝ်။ ယူႇႁူၺ်ႈၶႆႉဢေႃႈ။ ႁူၺ်ႈၶႆႉၼေႃႈ။ ပုၵ်ႉၸွတ်ႇတဵၼ်းတီႈလႂ် မိူဝ်ႈလဵဝ်ၼႆႉ။ ၵေႃႈပုၵ်ႉၸွတ်ႇမႃးတီႈပဵင်းလူင် တီႈလၢၼ်ႉၼုင်ႈသၼ်းၸေးၶႃႈၼႆႉ၊ မိူဝ်ႈၵႆႈၵေႃႈ ပုၵ်ႉၸွတ်ႇမႃးတဵၼ်းႁွမ်ဢေႃႈ။ တၼ်းၶိုတ်းယူႇၼေႃႈ။ ဢေႃႈ။ လႆႈ လႆႈ လႆႈ၊ ယိၼ်းလီၼႃႇလုၵ်ႈ၊ လဵင်ႉလႆႈလီၼႃႇ။ ၶႃႈ။ မႂ်ႇသုင် ယိၼ်းလီၶႃႈ။ ၶႃႈ ယိၼ်းၸူမ်းမိူၼ်ၵၼ် မႂ်ႇသုင်မိူၼ်ၵၼ်ၶႃႈပေႃႈၶႃႈ။ မႂ်ႇသုင်ၶႃႈပေႃႈၶႃႈ။ ဢေႃႈၶႃႈ ၶႂ်ႈထၢမ်ဝႃႈ ပေႃးဢဝ်လူတ်ႉၼႆ တေဢဝ်ဝၼ်းလႂ်လီၶႃႈပေႃႈ။ ဢိူဝ်ႈ မီးဝၼ်းတီႈ 30 ဝၼ်းတီႈ 1 လႆႈလီၶႃႈ။ ဝၼ်းတီႈ 30 ဝၼ်းမိူဝ်ႈၼႆႉၶႃႈ။ ဢိူဝ်ႈ ၸႂ်ႈယဝ်ႉဢႃႈ၊ ဝၼ်းႁူဝ်ၶဝ်ႈမိူဝ်ႈၼႆႉၼေႃႈ။ ၵိူတ်ႇဝၼ်းသင်ၶႃႈလႃႇ။ ဝၼ်းဢင်းၵၢၼ်းၶႃႈဢေႃႈ။ ဢဝ်မိူဝ်ႈၽုၵ်ႈ ဢဝ်မိူဝ်ႈၽုၵ်ႈၼႃႇ၊ သွၵ်ႈၵျႃႇဝၼ်းသုၵ်းတီႈ 1 ဝၼ်းလိူၼ်ႁူၵ်းမူၼ်းၼေႃႈ။ ဢေႃႈ ဢေႃႈ မိူဝ်ႈၽုၵ်ႈၵေႃႈလီၶႃႈ။ ဢိူဝ်ႈ လႆႈ လႆႈ လႆႈလီၶႃႈ။ ယူႇတၢင်းလႂ်လႃႇ။ ယူႇမိူင်းၽၢင်ၼႆႉၶႃႈပေႃႈ။ ၵေႃႈပုၵ်ႉၸွတ်ႇတဵၼ်းတီႈလႂ်။ တီႈၼမ်ႉမေႃႇသႃႇဝႃးၶႃႈဢေႃႈ။ ဢေႃႈၶႃႈ ဢေႃႈၶႃႈ၊ ယူႇလီမၢၵ်ႈမီးၼႃႇ။ ဢေႃႈၶႃႈ၊ ဝၼ်းဢင်းၵၢၼ်းၼၼ်ႉ မၼ်းလႆႈဢဝ်သီသင်ၶႃႈပေႃႈ။ ၽူဝ်ႁဝ်းဝၼ်းသင်လႃႇ။ ၽူဝ်ႁဝ်းၼၼ်ႉၼႃႇ ဝၼ်းဢင်းၵၢၼ်းၶႃႈ လႆႈပဵၼ်ဝၼ်းတိတ်ႉဢေႃႈ။ ၸႂ်ႉသီလႅင် ၸႂ်ႉသီလႅင်ၶႅမ်ႉၼႃႇ။ ဢေႃႈ ဢေႃႈ ဢေႃႈ။ မႂ်ႇသုင် ယိၼ်းလီၶႃႈ။ တမ်းလိူၵ်ႈယၢမ်းၶႃႈပေႃႈ။ 9 မူင်း တေႃႇထိုင်ၵၢင်ဝၼ်းတဵင်ႈၶႃႈ။ ဢေႃႈၶႃႈ ၶႃႈ ၸူမ်းၼႃႇၶႃႈ။ မႂ်ႇသုင် 9 မူင်း ထိုင်ဝၼ်း ၶႃႈ။ ဢေႃႈ မႂ်ႇသုင်ၶႃႈ ၸူမ်းမိူၼ်ၵၼ်ၶႃႈ မႂ်ႇသုင်ၶႃႈ။ ၸူမ်းၸွမ်း ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တင်း မႂ်ႇသုင် ႁူမ်ၸူမ်းႁပ်ႉတွၼ်ႈ တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈၼေႃႈ။ ၼႂ်းၽွင်းယၢမ်းဝၼ်းၽိတ်ႈ လိူၼ်တေလႅင်းတဵမ်ႁူၺ်ႇၼင်ႇၼႆ ၼႂ်းလိူၼ်မူၼ်းဝၼ်းမိူဝ်ႈၽုၵ်ႈၼႆႉၵေႃႈ ဝၼ်းၽိတ်ႈၵေႃႈ ဢဝ်သဵင်ၵွင်မွင်းတႆး လေႃႇမုၼ်တူၼ်ၸႂ်ၵၼ် မဝ်ၵႃးႁူပ်ႉထူပ်းၺႃးၼင်ႇၼႆ လႆႈထွမ်ႇၵႂၢမ်း ၵဵဝ်ႇလူၺ်ႈလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် မိူဝ်ႈၵႆႈၵေႃႈ လၢဝ်လႅင်းလိူၼ်ဢွၼ်ႇ ၶုၵ်းၸႂ်လႆႈၶႆႈၸႂ်ထိုင် ၵေႃႉႁၵ်ႉၵေႃႉတမ်းၸႂ် လူဝ်ႇဢဵၼ်ႁႅင်းတၢင်းတူဝ်ၸႂ်ပၢႆးဝူၼ်ႉ ၼႂ်းၵၢၼ်ၶုၵ်းၶူၼ်ႉဝူၼ်ႉ ႁဵတ်းဢၢင်ႈသၢင်ႈပွင် တႃႇတီႈတေႁႃလဵင်ႉတွင်ႉ ၽူဝ်လူဝ်ႇႁႃလဵင်ႉမေး မေးလူဝ်ႇႁႃလဵင်ႉၽူဝ် တင်းၽူဝ်တင်းမေးလူဝ်ႇႁႃလဵင်ႉၼႃႈႁိူၼ်းတႃယေး ၼင်ႇႁိုဝ်တေမီးပီႈၸေး ၼမ်လိူင်ႇတွၼ်းၵႂႃႇၼႃႈ ၶိူဝ်းတႆးႁဝ်းၶႃႈ။ တၢင်းမူၼ်ႈတၢင်းပျေႃႇ ပဵၼ်ၵိရိယႃႇ ဢယေးယႂ်ႇ တႃႇယႃတူဝ်ယႃၸႂ် တၢင်းပၢၼ်ၵူၼ်းၶႃႈ။ ၶမ်ႈၶိုၼ်းလိူၼ်လႅင်း ၼမ်ႉၵႂၢမ်းၶွင် မႄႈထဝ်ႈၼၢင်း ၼၢင်းပႃႈ ထႅင်ႈၼိုင်ႈပုၵ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ လေႃႇမုၼ်တူၼ်ၸႂ်ပၼ်ၼႆ ႁဵတ်းၼႂ်းမၢၵ်ႇႁူဝ်ၸႂ်မၼ်း ၵီႈၶိုၼ်ႈမႃးၶႃႈ ဢဵၼ်ႁႅင်း ၸႂ်ယႃတူဝ် တူဝ်ယႃၸႂ် ၶမ်ႈၼႂ်ႁႂ်ႈပီႈၼွင်ႉတႆး ဢမ်ႇလႆႈဢူၼ်ႈဢမ်ႇလႆႈဢွၼ်ႇ ႁွၼ်ႇႁႂ်ႈလႆႈပီႈၼွင်ႉတႆး လႆႈပဵၼ်ၶိင်းသထေး ၼၢႆးသထေး တင်းၽူဝ်တင်းမေးၵၼ်ၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းၶျႆးပရႃးၵၢၼ် မိူင်းၽၢင်ၶႃႈ ၵႂႃႇပုၵ်ႈၸေႃႇၵူဝ်းၵႆႇလႆႈတီႈလဵဝ်ၵူၺ်းၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆၵေႃႈ ၵႂႃႇတီႈၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းတႃႈတွၼ်းၼေႃႈ ၵႂႃႇတီႈႁိူၼ်းမႄႈထဝ်ႈၼႃႉၵဝ်ႇ တီႈႁိူၼ်းၶူးၽၼ်း ႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2/2 ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းဝၢၼ်ႈမႂ်ႇ မွၵ်ႇၸၢမ် တႃႈမၢၵ်ႇၵႅင်း ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ၵႂႃႇပုၵ်ႈၸေႃႇလႆႈတီႈၼၼ်ႈၶႃႈ။ မိူင်းပဝ်ႈ ၵႂႃႇ ဢၼ်ၼႆႉ ၵႂႃႇပုၵ်ႈၸေႃႇလႄႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပဝ်ႈ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းၵျႃႇသပတေး ဝၼ်းၽတ်း ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ် ပေႃးႁဝ်းၶႃႈပဵၼ်ၵူၼ်းဝၼ်းၵျႃႇသပတေး ဝၼ်းၽတ်းၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းပဵင်းလူင် လၵ်းတႅင်ႇ မိူင်းတွမ် မိူင်းထႃး ပၢင်ၵမ်ႉၵေႃႇ ဢၵူႈမႃးပုၵ်ႈၸေႃႇ ၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်ႉၸႅင်ႈၸေႈ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃး ပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၵီႇထူဝ်ႇၽူး ႁၢင်ႈဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းမုင်ႈပွၵ်ႉ သၼ်ယွမ်သၢမ်ပူး သႅၼ်ႁႆးမႁႃထၢတ်ႈဢေႃႈ မိူဝ်းပုၵ်ႈၸေႃႇတီႈသၼ်ယွမ်သၢမ်ပူးၶႃႈ တီႈႁိူၼ်းမႄႈထဝ်ႈသႅင်ၶဝ် ၼႂ်းဝဵင်းဝဵင်းႁႅင်ၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တီႈသႅင်ႇမႂ်ႇ ႁိူၼ်းမႂ်ႇပိူၼ်ႈၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈတေၵႂႃႇၵျွင်း တေၵႂႃႇပုၵ်ႈၸေႃႇ ပေႃႈၸေးလေး ပီႈၼွင်ႉဝဵင်းလမ်းပၢင်း မိူဝ်ႈၼႆႉတႆႈမူတ်းသဵင်ႈယဝ်ႉၶႃႈ။ မိူဝ်ႈၽုၵ်ႈတေၵႂႃႇဢဝ်ထႅင်ႈ 10 ၸုမ်ႇဢေႃႈ လႆႈၶႃႈ။ ဝဵင်းလမ်းပၢင်း ပုၵ်ႈၸေႃႇလႆႈတီႈလဵဝ် တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆႉၶႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႈၼူတ်ႈ ႁိမ်းၶူဝ်ၽရၢမ်း 5 သင်ၸိူင်ႉၼင်ႇဝႃႈ ယူႇတၢင်းၽႃႇသမုတ်ႉၸေႇတီႇ ၽႃႇပတႅင်းၼႆႉၵေႃႈ ၵႂႃႇတီႈသုၵ်ႉသဝၢတ်ႈ 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉတၢင်းမိူင်းထႆးပွတ်းၵၢင်ၶႃႈ။ လိူၼ် 6 မူၼ်းၼႆႉ ယႃႇပေလႆႈၵၢတ်ႇလႆႈၵျႃႇ 1 ပီမီးၼိုင်ႈပွၵ်ႈ ၼင်ႇႁိုဝ်တေလႆႈယုၵ်ႉယွင်ႈ ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်းၶဝ် ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသၢႆ တႃႈၶီႈလဵၵ်းၶႃႈ ပီႈၼွင်ႉပုင်းထုၼ်ၶႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၼေႃႈ။ မႃးတၢင်းလၢၼ်ႉသွင်ၶႃႈ မႃးတၢင်းလၢၼ်ႉၼိုင်ႈၵေႃႈ ၵႂႃႇတၢင်းလၢၼ်ႉသွင်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁူၺ်ႈၶႆႉ သၼ်ၵွင် ပီႈၼွင်ႉတၢင်းမႄႈၸၼ် ၵိဝ်ႇပၢဝ်ႉ ဝၢၼ်ႈလူင် ဝၢၼ်ႈလဵၼ်ႇ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶဝ် တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ တေၵႂႃႇသိုဝ်ႉၸူၵ်ႈလၢပ်ႈ ပေႃႈၸေးလေး တေလႆႈႁဵတ်းၼင်ႇႁိုဝ်ၶႃႈ။ လႆႈၶႃႈ ယွၼ်းၵိၼ်ၼမ်ႉၼဵင်ႈထႅင်ႈၵႅပ်ႉၼိုင်ႈၶႃႈ ပီႈၼွင်ႉႁဝ်းၶႃႈ။ သျႄးပၼ်ၼမ်ၼမ် ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈဢေႃႈ။ မႂ်ႇသုင်ၶႃႈ ပေႃႈၸေးလေးၶႃႈ။ ဝႃႈႁိုဝ်လူး။ ဢေႃႈ ၶမ်ႈၼႆႉ တႆႈပႅတ်ႈၸွင်ႇလႆႈၶႃႈ ၼၼ်ႉ ပေႃႈၸေးလေး။ ပေႃးတႆႈပႅတ်ႈ လိူၼ်လပ်း ၸွင်ႇၵွႆႈတႆႈပႅတ်ႈဢဝ်လူး။ ဢေႃႈ ပေႃးတႆႈဢဝ်ၶႃႈလူး။ တႆႈဢဝ်ၼႆ ဝၼ်းထီႉ 30 လႄႈ ဝၼ်းထီႉ 1 လႆႈလီၼေႃႈ။ ဢေႃႈ ဝၼ်းထီႉ 30 ၵပ်း ဝၼ်းထီႉ 1 ၼေႃႈ။ ဢေႃႈၶႃႈ ဢေႃႈၶႃႈ လုၵ်ႈ ၽုၵ်ႈၸေႃႇလႆႈမႃးလႃႇလုၵ်ႈ။ ဢေႃႈ လမ်းပူၼ်းၼေႃႈ။ လႆႈ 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 ယူႇလီမၢၵ်ႈမီး သူးတွင်းထိုင်ၼႃႇလုၵ်ႈ။ ဢေႃႈၶႃႈ။ မႂ်ႇသုင် ယိၼ်းလီၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈပေႃႈ။ ဢၼ်ၶႃႈလုင်းဝီႉၶႃႈ ယူႇတၢင်းသၼ်ၵႃႇပႅင်းၼႆႉၶႃႈ။ ၶႃႈတေၶႂ်ႈတႆႈဢဝ်ၶိုၼ်းၼႆ ဝၼ်းလႂ်လီၶႃႈပေႃႈ။ ၶႃႈပဵၼ် သပတေး ဝၼ်းၽတ်းထီႉ 30 ဝၼ်းႁူဝ်ၶဝ်ႈ ဝၼ်းၽိတ်ႈ ၶႅမ်ႉၼႃႇၶႃႈ။ ဢေႃႈ ဝၼ်းထီႉ 30 ၼႆႉၶႃႈၼေႃႈ။ ဢေႃႈ ပေႃးၼၼ်ၵေႃႈ မိူဝ်ႈၽုၵ်ႈၶႃႈၼၼ်ႉၼေႃႈ။ ၸဝ်ႈၶႃႈၼေႃႈ။ ယၢမ်းၵၢင်ၼႂ်ၶႃႈ ၵၢင်ၶမ်ႈ။ ဢေႃႈ ၶႃႈ လႆႈယူႇၵၢင်ၼႂ်ၵေႃႈ တႆႈၵၢင်ၼႂ် တေဢဝ်ဢႃႇယုင်ႇၶိုၼ်ႈ ဢွၼ်တၢင်း 9 မူင်းၵၢင်ၼႂ် ပေႃးၵၢင်ၶမ်ႈ 7 မူင်း 9 မိၼိတ်ႉဢေႃႈ။ ဢေႃႈၶႃႈ ဢေႃႈၶႃႈ ပေႃႈၶႃႈ။ ၵေႃႈ ၽုၵ်ႈၸေႃႇတီႈလႂ်မႃးလႃႇ။ တီႈဢၼ်ဝဵင်းၵုမ်ၵၢမ်းၶႃႈဢေႃႈ။ လူဝ်ႇႁူႉတီႈဢၼ်ၼေႃႈ။ ဢေႃႈၶႃႈ ဢၼ်ၶႃႈၵႂႃႇဢဝ်ၵႃႈၼၼ်ႉတႃႇသေႇၶႃႈလူးပေႃႈ။ လီ လီ လီ။ ဢေႃႈ ပေႃးဝႃႈဢၼ်ၶႃႈတိုၵ်ႉႁႃတႆႈပႅတ်ႈ မိူဝ်ႈလိူၼ်လပ်းၼႆႉၵေႃႈ ၶႃႈဝႃႈ ၶႂ်ႈၶိုၼ်းတႆႈဢဝ်ၶိုၼ်းၼႆ ၶႃႈဝႃႈပဵၼ်တႆႈပႅတ်ႈႁႃႉ တႆႈဢဝ်ၵေႃႈ ဢမ်ႇႁူႉ ဝၼ်းထီႉ 30 ၼႆႉ ၶႃႈဝႃႈပႆႇၼႄႉၸႂ်လီ ၶႃႈၶိုၼ်းထၢမ်ပေႃႈဢေႃႈ။ ဢေႃႈ လႆႈၶႃႈ လႆႈၶႃႈ တႆႈဢဝ်ၼႃႇ ပဵၼ်ဝၼ်းႁူဝ်ၶဝ်ႈပႃး ပဵၼ်ဝၼ်းၽိတ်ႈပႃးၼေႃႈ။ ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈပေႃႈ ယိၼ်းၸူမ်းၶႃႈ။ ၶႃႈ မႂ်ႇသုင်ၶႃႈ ပေႃႈၸေးလေးၶႃႈ။ ဝႃႈႁိုဝ်လုၵ်ႈ။ ဢေႃႈ ၶႂ်ႈဢွၵ်ႇလူတ်ႉၼႆ ဢွၵ်ႇလႆႈဝၼ်းလႂ်ၽွင်ႈၶႃႈၼၼ်ႉ။ ပေႃႈလဵင်ႉဢွၵ်ႇလၢႆလမ်းလႃႇ။ ဢွၵ်ႇလူတ်ႉၶိူင်ႈၵၼ်းလဵဝ်ၶႃႈ။ ၵူၼ်းဝၼ်းသင်လုၵ်ႈ။ ၵူၼ်းဝၼ်းဢင်းၵၢၼ်းၼႃႇ။ ဝၼ်းဢင်းၵၢၼ်း ဢွၵ်ႇဝၼ်းလိူၼ် 6 မူၼ်းၼႆႉၵေႃႈလႆႈလုၵ်ႈ။ ဝၼ်းလိူၼ် 6 မူၼ်းၼၼ်ႉၼႃႇ။ ဝၼ်းသွၵ်ႉၵျႃႇ ဝၼ်းသုၵ်း ပႅၵ်ႉသမႃႇၺ ဝၼ်းပႅတ်ႇသေတႃႉၼႆၵေႃႈ မၼ်းပဵၼ်လိူၼ် 6 မူၼ်း ပဵၼ်ပုၼ်ႈၽွၼ်းလီတေႃႇၼၢမ်ႇလုၵ်ႈၼႃႇ။ ဢေႃႈ ယႃႇပေၸႂ်ႉသီၶၢဝ်သီလိူင်ၼေႃႈ။ ဢေႃႈၶႃႈ။ ယူႇတၢင်းလႂ်လုၵ်ႈ။ ယူႇတၢင်းႁၢင်လူင်ၼႆႉဢေႃႈ။ ထွမ်ႇတၢင်းလႂ်လႃႇၼႆႉ။ ထွမ်ႇတၢင်းႁၢင်လူင်ၼႆႉဢႃႈ။ တၢင်းၾဵတ်ႉပုၵ်ႉၼႆႉ တၢင်းႁူင်းပွႆႇသဵင်။ တၢင်းၾဵတ်ႉပုၵ်ႉဢေႃႈ။ ၾဵတ်ႉပုၵ်ႉလႃႇ ၸိုဝ်ႈသင်လႃႇၼၼ်ႉ။ ၸိုဝ်ႈသင်ၶႃႈ ဢေႃႈၶႃႈ။ ဢူဝ်းထွပ်ႉၼႆႉ တႆးထႆး။ ဢူဝ်းထွပ်ႉ ဢေႃႈ။ ဢေႃႈ ဢူဝ်းထွပ်ႉၼႆႉၼေႃႈ။ ၵႂႃႇၽုၵ်ႈၸွတ်ႇတဵၼ်းတီႈလႂ်လုၵ်ႈ ႁၢင်လူင်။ ႁၢင်လူင်ၵႂႃႇတီႈ ၶႃႈၶႂ်ႈၵႂႃႇတီႈဝတ်ႉၽြႃးသိင်မၼ်းၼေႃႈ။ လႆႈႁူႉတီႈၼေႃႈလုၵ်ႈၼေႃႈ။ ဢေႃႈ ယူႇလီမၢၵ်ႈမီးၼႃႇလုၵ်ႈ။ ဢေႃႈၶႃႈ ၸူမ်းၶႃႈ။ မႂ်ႇသုင် ယိၼ်းလီ။ ဢေႃႈၶႃႈ မႂ်ႇသုင်ၶႃႈ ဢေႃႈၶႃႈ။ ဢေႃႈၶႃႈ ဢေႃႈၶႃႈ ႁူမ်ၸူမ်းႁပ်ႉတွၼ်ႈၶႃႈ ပေႃႈလဵင်ႉမႄႈလဵင်ႉၶႃႈ။ ဢလူဝ်း မႃးလႄႇမိူင်းထႆး ပဵၼ်ဝႃႈလႆႈထွမ်ႇၵႂၢမ်းတႆးပႃး ၸူမ်းတႄႉတႄႉၶႃႈ။ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းမႄႈသူၺ်ႇလႄႈ ဝႃႈဝီႇလွႆၸၢင်ႉၶႃႈ ၵႂႃႇပူႇၸေႃႇတီႈမႄႈသူၺ်ႇၶႃႈ။ မီးႁႂ်ႈပူႇၸေႃႇၵူႈၵၢႆႇတီႈလဵဝ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃး မီးၵႃႈၸၢၼ်ပုင်ႇၼမ်ႉမႆႈ တီႈသႅင်သုတ်းသႂ် တီႈပိူၼ်ႈၶၢႆၽိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပူႇၸေႃႇတီႈၼၼ်ႈ။ မိူဝ်ႈၽုၵ်ႈ တေၵႂႃႇၵျွင်း တေၵႂႃႇႁဵတ်းတၢင်းလူႇဢေႃႈ ပေႃႈၸေးလေး။ ၸွႆႈႁႂ်ႈပီႈၼွင်ႉတႆး မီးၸူၵ်ႈမီးလၢပ်ႈ မၢၵ်ႈမီးလီ ပဵၼ်ၵတ်းယဵၼ် တူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၶမ်ႈၶိုၼ်းၼၼ်ႉၼၼ်ႉလႄႈ လၢၼ်ပႅင်းပီႈယူႇၼႆၵေႃႈ ၶမ်ႈလႄႈၼမ်ႉလႅင်းၼၼ်ႉ ၼွင်ႉၼၢင်းယႃႇၸၢင်ႈပီႈၵႂႃႇၼႃႈ။ လွင်ႈႁၵ်ႉသူလႄႈႁဝ်း ႁႂ်ႈယၢဝ်းမၼ်းၵိုမ်းႁိုင်ၵႂႃႇလႄႈ ပေႃးလိူၼ်တူၵ်းႁၢႆၵႂႃႇၵေႃႈ ၸၢင်ႈႁၵ်ႉႁဝ်းတေမိူၼ်